မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 15 လိူၼ်ထူၼ်ႈ 4 ပီၵလဵတ်ႈ 2025 ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းပုတ်ႉၼႆႉၼေႃႈ ၶၢဝ်းယၢမ်း 9 မူင်းၼႆႉၼေႃႈ 22 ၼႃးထီး ၵေႃႈမႃးၽူပ်ႉမႃးၺႃးၵၼ်ၼႆႉ တင်းၶႃႈ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ ဢဝ်ၼေႃႈ ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼႆႉၼေႃႈ ၵႂႃႇၸွမ်းၵၼ်ထႅင်ႈၼႆႉၼေႃႈ။ ၶၢဝ်ႇဢွၼ်တၢင်းသုတ်းၼႆႉၼေႃႈ ၶႃႈမႃးတူၺ်း ၶၢဝ်ႇ ၵဵဝ်ႇၵပ်းလူၺ်ႈတၢင်းပဵၼ်ၼႆႉၼေႃႈ ၸိူဝ်းမႅင်းၶူဝ်ႇဝိတ်ႉ 2019 ဝၼ်းမိူဝ်ႈၼႆႉ ၼႂ်းၵမ်ႇၽႃႇ ထူဝ်ႈလူၵ်ႈ ဝၼ်းမိူဝ်ႈၼႆႉၼႆႉၼေႃႈ ပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မီးၵူၼ်းၼႆႉ တိတ်းၸပ်းယေႃးၵႃႇတၢင်းပဵၼ်ယဝ်ႉ 2,014,046 ၵေႃႉ။ မီးၵူၼ်းလႆႈလူႉတၢႆၵႂႃႇ 127,000 ၼႆႉၼေႃႈ 595 ၵေႃႉယဝ်ႉၼႆႉၼေႃႈ။ ၵေႃႈမိူင်းထီႉၼိုင်ႈၼႆႉၼေႃႈ ၵေႃႈပဵၼ်မိူင်းဢမေႇရိၵၢၼ်ႇ မီးၵူၼ်းၸပ်းယေႃးၵႃႇတၢင်းပဵၼ်ၼႆႉယူႇ 614,246 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇ 26,054 ၵေႃႉၼႆႉၼေႃႈ။ မိူင်းထီႉသွင် ၵေႃႈပဵၼ်ၼႂ်းမိူင်းသပဵၼ်းၼႆႉၼေႃႈ 177,633 ၵေႃႉ။ မီးၵူၼ်းလႆႈလူႉတၢႆၵႂႃႇ 18,579 ၵေႃႉၶႃႈ။ မိူင်းထီႉသၢမ် ပဵၼ်ၼႂ်းမိူင်းဢီႇတလီႇၼႆႉၼေႃႈ မီးၵူၼ်းၸပ်းယေႃးၵႃႇတၢင်းပဵၼ်ယူႇ 162,488 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇ 21,067 ၵေႃႉၼႆႉၶႃႈၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၵေႃႈမႃးတူၺ်းထႅင်ႈ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ ယူႇဝႆႉတီႈၵႃႈႁိုဝ်ၼႆႉၼေႃႈ။ မိူင်းမၢၼ်ႈ မိူင်းႁူမ်ႈတုမ်ၼႆႉၼေႃႈ ၵေႃႈယူႇဝႆႉတီႈ 139 ၼႆႉၼေႃႈ။ မီးၵူၼ်းၸပ်းယေႃးၵႃႇတၢင်းပဵၼ်ယူႇ 74 ၵေႃႉလႄႈ မီးၵူၼ်းလႆႈလူႉတၢႆၵႂႃႇ သီႇၵေႃႉၼႆႉၼေႃႈ။ ၵူၼ်းဢၼ်ယူတ်းယႃႁၢႆသေလႄႈ ပွၵ်ႈမိူဝ်းၶိုၼ်းႁိူၼ်းၼႆႉၵေႃႈ သွင်ၵေႃႉၶႃႈ။ မိူင်းႁူမ်ႈတုမ်မိူင်းမၢၼ်ႈၼႆႉၵေႃႈ ယူႇဝႆႉတီႈ 139 ၼႆႉၶႃႈၼေႃႈ။ ဢေႃႈၶႃႈ သိုပ်ႇသေၼႆႉ ၶဝ်ႈမႃးတူၺ်းထႅင်ႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူင်းၸိုင်ႈထႆးၵေႃႈ မီးယူႇဝႆႉတီႈ 50 ၼႆႉၶႃႈၼေႃႈ။ 50 မီးၵူၼ်းၸပ်းယေႃးၵႃႇတၢင်းပဵၼ်ယူႇ 2,645 ၵေႃႉ။ မီးၵူၼ်းလႆႈလူႉတၢႆၵႂႃႇ 43 ၵေႃႉယဝ်ႉၼႆႉၼေႃႈ။ မီးၵူၼ်းဢၼ်ယူတ်းယႃသေလႄႈ ပွၵ်ႈမိူဝ်းႁၢႆယဝ်ႉ ပွၵ်ႈမိူဝ်းၶိုၼ်းႁိူၼ်းၼႆႉၼေႃႈ ၵေႃႈ 1,497 ၵေႃႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ႁၢဝ်ႈႁႅင်းဝႆႉယူႇၼႆႉၼေႃႈ ယေႃးၵႃႇတၢင်းပဵၼ် ၸိူဝ်းမႅင်းၶူဝ်ႇဝိတ်ႉ 2019 ဢၼ်ႁၢဝ်ႈႁႅင်းဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ႁဵတ်းႁႂ်ႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၵေႃႈလီၼေႃႈ ပီႈၼွင်ႉၵူႈၸၢဝ်းၶိူဝ်းလႄႈ ၸၢဝ်းလူၵ်ႈၼႆႉၼေႃႈ လႆႈၵူဝ်လႆႈႁႄၵၼ်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ မိူဝ်ႈၼႆႉ ႁဝ်းၶႃႈမႃးတူၺ်း ဢမ်ႇဝႃႈၼႂ်းမိူင်းၸိုင်ႈထႆးၼေႃႈ ဢမ်ႇဝႃႈၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ မိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ ပီၼႆႉၼႆႉၼေႃႈ ဢမ်ႇမိူၼ်ၵဝ်ႇယဝ်ႉၼႆႉၼေႃႈ ၵွပ်ႈဝႃႈ ယေႃးၵႃႇတၢင်းပဵၼ်ၼႆႉၼေႃႈ ၸိူဝ်းမႅင်းၶူဝ်ႇဝိတ်ႉ 2019 ၶဝ်ႈမႃးလႄႈ ပီၼႆႉ ဢမ်ႇလႆႈၵႂႃႇၵၢၼ်ၵႂႃႇၵျွင်းၵၼ်ၼႃႇ ဢမ်ႇလႆႈၶိုၼ်ႈၵျွင်းၵၼ်ၼႃႇၼေႃႈ ဢမ်ႇလႆႈလဵၼ်ႈၼမ်ႉၼႃႇၼေႃႈ ပဵၼ်ဝႆႉၸိူင်ႉၼႆႁႃႉ ၽွင်းယၢမ်းမိူဝ်ႈလဵဝ်ၼႃႇၼေႃႈ။ ၵေႃႈ ဢမ်ႇဝႃႈမိူင်းသၼ်လွႆၸိုင်ႈတႆးၶႃႈၵေႃႈ မိူၼ်ၵၼ်ႁႃႉ ဢမ်ႇလႆႈၵႂႃႇၶိုၼ်ႈၵၢၼ်ၶိုၼ်ႈၵျွင်းသင်ၼႃႇၼေႃႈ ဢမ်ႇလႆႈလဵၼ်ႈၼမ်ႉသူင်ၵၢၼ်းမိူၼ်ၵၼ်ၼႃႇၼေႃႈ ပဵၼ်ဝႆႉၸိူင်ႉၼႆႁႃႉ။ ဢမ်ႇဝႃႈ မိူင်းသၼ်လွႆၸိုင်ႈတႆး ဢမ်ႇဝႃႈမိူင်းၸိုင်ႈထႆးၼႃႇၵေႃႈ ပဵၼ်ဝႆႉၸိူင်ႉၼႆၼႆႉၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ႁဝ်းၶႃႈ တေလႆႈဝႃႈ ၵိၼ်းၸႂ်ဝႆႉၼႆႉၼေႃႈ ပီၼႆႉၼႆႉၼေႃႈ သူင်ၵၢၼ်းၵေႃႈ ဢမ်ႇလႆႈလဵၼ်ႈ ၵႂႃႇၵၢၼ်ၵႂႃႇၵျွင်းၼႆႉၵေႃႈ ဢမ်ႇလႆႈၵႂႃႇၵၼ်ၼႆႉၼေႃႈ ပီၼႆႉၼေႃႈ တေလႆႈဝႃႈ ပဵၼ်ပီတီႈ ၵိၼ်းၸႂ်ဝႆႉ ႁင်းၽႂ်ႁင်းမၼ်းၼႆႉၼေႃႈ ဝႃႈတေပဵၼ်ပီႈၼွင်ႉတႆး ဢမ်ႇဝႃႈတေပဵၼ်ပီႈၼွင်ႉၵူႈၸၢဝ်းၶိူဝ်း တီႈယူႇၼႂ်းလူၵ်ႈ ၼႂ်းၵမ်ႇၽႃႇလူင်ၼႆႉၼႆႉၼေႃႈ လႆႈႁူပ်ႉလႆႈၺႃးၽေးၶဵၼ်ၼႆႉၼေႃႈ ၶူဝ်ႇဝိတ်ႉ 2019 ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ လူဝ်ႇလႆႈဢွၼ်ၵၼ်ၼႆႉၼေႃႈ ႁႄႉၵင်ႈ ဝႆႉႁင်းၽႂ်ႁင်းမၼ်းၼႆႉၼေႃႈ။ ၵွပ်ႈဝႃႈ မၼ်းတေၵူဝ်တႄႉတႄႉၶႃႈ။ ႁၢၼ်ႉတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇမီးဢယႃမၼ်းၼႆႉၼေႃႈ တႃႇတေမႃးယူတ်းယႃႁႂ်ႈ ယေႃးၵႃႇတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼႆႉ ႁႂ်ႈပေႃးလႆႈႁၢႆၵႂႃႇၵမ်းလဵဝ်ၼၼ်ႉ ပႆႇမီးၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ဢမ်ႇဝႃႈ မိူင်းဢမေႇရိၵၢၼ်ႇ ဢမ်ႇဝႃႈတေပဵၼ်မိူင်းၶႄႇ မိူင်းၵျႃႇပၢၼ်ႇၼႆႉၵေႃႈ တိုၵ်ႉႁႃယူႇၼႆႉၼေႃႈ ပႆႇထူပ်းလႄႈပႆႇမီးၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တိုၵ်ႉသွၵ်ႈႁႃၵၼ်ဝႆႉယူႇၼႆႉၼေႃႈ။ ဢေႃႈၶႃႈ သင်ဝႃႈမီးယႃ တႃႇတေမႃးယူတ်းယႃလႆႈ ယေႃးၵႃႇတၢင်းပဵၼ်ၼႆႉၼေႃႈ ၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼႆႉလႆႈၼႆႉၵေႃႈ တေႁဵတ်းႁႂ်ႈ ၵူၼ်းဢၼ်တိတ်းၸပ်းယေႃးၵႃႇတၢင်းပဵၼ် ၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼႆႉ လူတ်းယွမ်းလူင်းၵႂႃႇလႆႈၵမ်းလဵဝ်ၼႆႉၼေႃႈ။ ၵူၺ်းၵႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မိူဝ်ႈၽွင်းယၢမ်းပႆႇမီးဢယွင်ႇဢယႃမၼ်းၼႆႉၼေႃႈ ႁဝ်းၶႃႈၼႆႉၵေႃႈ လူဝ်ႇလႆႈသတိ ဝီႇရိယၼႆႉၼေႃႈ ႁဝ်းၶႃႈယႃႇဝႆႉမဝ်မၢင်ၼႆႉၼေႃႈ သတိ ႁင်းၽႂ်ႁင်းမၼ်းၼႆႉၼေႃႈ ၵႂႃႇတႃႈၵႂႃႇတၢင်းၼႆႉၵေႃႈ သႂ်ႇပႃႈ ပိတ်းပၢၵ်ႇပိတ်းၸမုၵ်ႈဝႆႉ ႁင်းၽႂ်ႁင်းမၼ်းၶႃႈ။ ႁဝ်းၶႃႈယႃႇဝႆႉမဝ်မၢင်ၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ယေႃးၵႃႇတၢင်းပဵၼ်ဢၼ်ၼႆႉ တိုၵ်ႉႁၢဝ်ႈႁႅင်းဝႆႉယူႇ ဢမ်ႇဝႃႈတေပဵၼ်ၼႂ်းမိူင်းၸိုင်ႈထႆး ဢမ်ႇဝႃႈတေပဵၼ်ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ဢမ်ႇဝႃႈတေပဵၼ် ၼႂ်းမိူင်းၼွၵ်ႈမိူင်းၼႆႉၼေႃႈ ႁဝ်းၶႃႈ တိုၵ်ႉလႆႈၵူဝ်ယူႇၼႆႉၼေႃႈ ႁဝ်းၶႃႈ ၵႂႃႇလႂ်မႃးလႂ်ၼႆႉၵေႃႈ ဝႆႉသတိႁင်းၽႂ်ႁင်းမၼ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ ၶဝ်ႈမႃးတူၺ်းထႅင်ႈ ႁူဝ်ၶၢဝ်ႇၶေႃႈထီႉသွင်ၼႆႉ ၼႆႉၵေႃႈ တေလႆႈႁၼ်ဝႃႈ ၶၢဝ်ႇလၢၵ်ႇဝႆႉ လၢၵ်ႇလၢႆးဝႆႉၶႃႈ ပီႈၼွင်ႉတႆးႁဝ်းၶႃႈၼႆႉၼေႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 15 လိူၼ်ထူၼ်ႈ 4 2020 ၼႆႉၼေႃႈ ၶၢဝ်းယၢမ်း ၵၢင်ဝၼ်းတဵင်ႈ 12 မူင်းၼႆႉၼေႃႈ မီးၵႃးသိုၵ်းမၢၼ်ႈၼႆႉၼေႃႈ လုၵ်ႉတၢင်းလႃႈသဵဝ်ႈ ႁွၼ်ႉထဝ်ႈ သွၵ်ႈတဝ်ၸွမ်းဝၢၼ်ႈၼွၵ်ႈ ၸွမ်းတၢင်းၵႃး ဢၼ်လုၵ်ႉလႃႈသဵဝ်ႈၵႂႃႇ မိူင်းယေႃ မိူင်းၵႅတ်ႈသေၼႆႉၼေႃႈ ၵႂႃႇတၢင်းဢမျွၵ်ႈၼႆႉၼေႃႈ ႁိမ်းဝတ်ႉၼႆႉၼေႃႈ ဝၢၼ်ႈတႃႈယၢဝ်သေၼႆႉၼေႃႈ ၶဝ်ႈထၢင်ႇထိူမ်ၼေႃႈ လွႆလုၵ်ႉလွႆၵေႃႈ ဢဝ်ဢမျွၵ်ႈၶဝ်ပွႆႇသႂ်ႇၵူႈတၢင်းၼႆယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈႁဝ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီလႆႈမႆႈၸႂ်ၼႆႉၼေႃႈ တွၼ်ႈတႃႇတပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၵေႃႈဝႃႈ သင်ဝႃႈယူႇဝႆႉၸွမ်းႁူၺ်ႈၸွမ်းလွႆၼႆႉၵေႃႈ ၶုတ်းလုၵ်းဝႆႉလီလီၶႅမ်ႉၶႅမ်ႉၼႆႉၼေႃႈ ယူႇဝႆႉၼႂ်းလုၵ်းၼႂ်းလုမ်ၼႆႉၼေႃႈၶႃႈ တေလွတ်ႈၽေး ၶဵၼ်လႆႈၼႆႉၼေႃႈ ၵေႃႈဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ဢဝ်မၢၵ်ႇလူင်ပွႆႇၵႂႃႇ ၵူႈႁူးၵူႈတၢင်းၼႆႉၼေႃႈ တီႈၶဝ်ထၢင်ႇထိူမ်ၼႆႉၼေႃႈ ၸွမ်းႁူၺ်ႈၸွမ်းလွႆၼႆႉၼေႃႈ ၼႆႉၵေႃႈ သိုၵ်းမၢၼ်ႈလုၵ်ႉတီႈ ဝဵင်းလႃႈသဵဝ်ႈသေၼႆႉၼေႃႈ ၶိုၼ်ႈၵႂႃႇတၢင်းမိူင်းယေႃ မိူင်းၵႅတ်ႈၼႆႉၼေႃႈ ဢၼ်ၼႆႉၵေႃႈ ၶၢဝ်ႇဝၼ်းမိူဝ်ႈၼႆႉၼႆႉၼေႃႈ သိုၵ်းမၢၼ်ႈလုၵ်ႉတၢင်းလႃႈသဵဝ်ႈသေလႄႈ ၶိုၼ်ႈၵႂႃႇမိူင်းယေႃ မိူင်းၵႅတ်ႈၼႆႉၼေႃႈ ဢၼ်ၼႆႉၵေႃႈ လူဝ်ႇလႆႈဝႆႉသတိဝီႇရိယၵၼ် တႄႉတႄႉဝႃႈဝႃႈၼႆႉၼေႃႈ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ တီႈယူႇဝႆႉၸွမ်း ႁိမ်းႁွမ်းၼႆႉၼေႃႈ ၼႂ်းပိုၼ်ႉတီႈၼၼ်ႉၼႆႉၼေႃႈ ၶုတ်းလုၵ်းၶုတ်းလုမ်ၵၼ်ဝႆႉလီလီငၢမ်းငၢမ်းၼႆႉၼေႃႈ ႁဝ်းၶႃႈ တေလွတ်ႈၽေး ၸၢၵ်ႇ မၢၵ်ႇလူင်သိုၵ်းမၢၼ်ႈၶဝ်လႆႈၼႆႉၼေႃႈ ဢၼ်ၼႆႉတေႁဵတ်းႁႂ်ႈႁဝ်းၶႃႈ လွတ်ႈၽေးၶဵၼ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တီႈၼႆႈ ၶဝ်ႈမႃးတူၺ်းထႅင်ႈ ႁူဝ်ၶၢဝ်ႇၶေႃႈထီႉသၢမ်ၼႆႉၼေႃႈ တပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ ၵေႃႈသိမ်းလႆႈ ယႃႈမဝ်းၵမ်တင်းၼမ်ၼႆႉၼေႃႈ ၼႆႉၵေႃႈ ဢိင်ဢဝ်မႃးၶၢဝ်ႇတီႈၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၶႃႈ။ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ဢၼ်ဢဝ်ႁူမ်ႇလူမ်ႈပၼ် ပေႃႈမႄႈၵူၼ်းမိူင်းၼႆႉၼေႃႈ ၼႂ်းတူင်ႇဝၢၼ်ႈမႂ်ႇ ၶိုၼ်ႈၵေႃၼႆႉၼေႃႈ ဢိူင်ႇမိူင်းလၢင်းၼႆႉၼေႃႈ ၸႄႈဝဵင်းႁူဝ်ပူင်း ၸိုင်ႈတႆးပွတ်းၸၢၼ်းၼၼ်ႉၼႆႉၼေႃႈ သိမ်းလႆႈယႃႈမႃႉ တီႈၵူၼ်းၵႃႉၶၢႆယႃႈမဝ်းၵမ်ၼႆႉၼေႃႈ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 4 2020 လိူၼ် 5 လွင်ႈ 6 ၶမ်ႈၼႆႉၼေႃႈ ပီတႆး 2114 ၼီႈ ၶၢဝ်းယၢမ်း ၵၢင်ၼႂ်ၸဝ်ႉ 2 မူင်းၼႆႉၼေႃႈ မီးၵူၼ်းၵႃႉၶၢႆယႃႈမဝ်းၵမ်ၵေႃႉၼိုင်ႈ ႁေႃႈရူတ်ႉၶိူင်ႈ မုင်ႈၼႃႈၵႂႃႇ တီႈဝၢၼ်ႈမႆႉၶိုၼ်ႈၵေႃသေၼႆႉၼေႃႈ ၵႂႃႇႁၼ်ၺႃးတပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ SSA ဢၼ်ဢဝ်ႁူမ်ႇလူမ်ႈ ပေႃႈမႄႈၵူၼ်းမိူင်းဝႆႉၼၼ်ႉလႄႈ ၼႅတ်ႈၵိုတ်းရူတ်ႉၶိူင်ႈ ယဝ်ႉလႅၼ်ႈပၢႆႈ ဝႃႈၼႆ။ ယွၼ်ႉလပ်းသိင်ႇသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ဢမ်ႇလႆႈလမ်းတီႉၺွပ်း ၵူၼ်းၵႃႉၶၢႆယႃႈမဝ်းၵမ် ၵေႃႉလႅၼ်ႈပၢႆႈၼၼ်ႉ ဝႃႈၼႆ။ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS လႆႈၵူတ်ႇထတ်း တီႉလႆႈလူတ်ႉၶိူင်ႈမၼ်းၸၢႆး ဢၼ်ပွႆႇၵိုတ်းဝႆႉတီႈၵၢင်တၢင်းၼၼ်ႉသေ လႆႈထူပ်းႁၼ် ယႃႈမႃႉ 6,112 မဵတ်ႉ ၼႆယဝ်ႉ ၼႆၼေႃႈ။ မိူဝ်ႈၼႂ်းၵၢင်လိူၼ်ထီႉ 2 လိူၼ်ထူၼ်ႈ 2 ၼေႃႈ 2020 ၼၼ်ႉၵေႃႈဝႃႈ တပ်ႉသိုၵ်းၸိုင်ႈတႆး RCSS ၵူတ်ႇထတ်းၼႂ်းပိုၼ်ႉတီႈသေ တီႉၺွပ်းလႆႈ ၵူၼ်းၵႃႉၶၢႆယႃႈမဝ်းၵမ် ႁူၵ်းၵေႃႉ လႄႈ သိမ်းလႆႈယႃႈမဝ်းၵမ်တင်းၼမ် ဝႃႈၼႆ ၼႆၼေႃႈ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၵူၼ်းၵႃႉၶၢႆယႃႈမဝ်းၵမ် ၼႆၼေႃႈ တီႈဢိူင်ႇမိူင်းလၢင်း ၼႆၼေႃႈ ၸႄႈဝဵင်းႁူဝ်ပူင်း ၼႆၼေႃႈ။ ဢၼ်ၼႆႉၵေႃႈ တပ်ႉသိုၵ်းၸိုင်ႈတႆး RCSS ၼႆၼေႃႈ ၵဵပ်းတီႉၺွပ်းလႆႈ ယႃႈမဝ်းၵမ် လႄႈ လူတ်ႉၶိူင်ႈ ၼႆၼေႃႈ ၵူၼ်းၵႃႉၶၢႆယႃႈမဝ်းၵမ် ၼႆၼေႃႈ 6,112 မဵတ်ႉ ၼႆၼေႃႈ။ ၵူၺ်းၵႃႈ ၵူၼ်းဢၼ်ဢဝ်ယႃႈမဝ်းၵမ်မႃးတႄႉၵေႃႈ လႅၼ်ႈပၢႆႈၵႂႃႇပႅတ်ႈလႆႈ ၼႆၼေႃႈ ဢမ်ႇတီႉလႆႈၺွပ်းပႃး ၼႆၼေႃႈ ၺွပ်းလႆႈလူတ်ႉၶိူင်ႈ လႄႈ ယႃႈမဝ်းၵမ်ၵူၺ်း ၼႆၼေႃႈ။ ၼႆႉၵေႃႈ တေလႆႈႁၼ်ဝႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ မိူဝ်ႈၵွၼ်ႇပူၼ်ႉမႃး ၼႆၼေႃႈ ႁဝ်းတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တိုၵ်ႉမီးၵူၼ်းၵႃႉၶၢႆယႃႈမဝ်းၵမ် ယူႇဝႆႉတင်းၼမ် ၼႆၼေႃႈ ၵူၼ်းတီႈဢၼ် ၼႆၼေႃႈ တိုၵ်ႉသူႇသမ်ႉၵိၼ်ယႃႈမဝ်းၵမ်ၼႆၵေႃႈ ပွင်ႇဝႃႈ တိုၵ်ႉမီးဝႆႉယူႇတင်းၼမ်မိူၼ်ၵၼ် ၼႆၼေႃႈ။ ၼႆႉႁဝ်းၶႃႈ လူဝ်ႇလႆႈၸွႆႈၵၼ် ၼႆၼေႃႈ ဢမ်ႇဝႃႈတေပဵၼ်ပေႃႈမႄႈၵူၼ်းမိူင်းၵေႃႈလီ ဢမ်ႇဝႃႈတေပဵၼ် တပ်ႉသိုၵ်းၸိုင်ႈတႆးၵေႃႈလီ ၼႆၼေႃႈ လူဝ်ႇလႆႈဢွၼ်ၵၼ်ၸွႆႈၵၼ် ၵေႃႉႁူႉၵေႃႉတၢင်းႁႃ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁႃၼိုင်ႈမဵဝ်း ၼႆၼေႃႈ ႁဝ်းၶႃႈ တေၽဵဝ်ႈမူၺ်ႉလႆႈ ၽေးၶဵၼ်လူင် ယႃႈမဝ်းၵမ်လူင်ၼႆႉၵႂႃႇလႆႈ ၼႆၼေႃႈ ႁဝ်းၶႃႈ လူဝ်ႇလႆႈ ပၼ်တၢင်းႁူႉပေႃႈမႄႈၵူၼ်းမိူင်း ၼႆၼေႃႈ ႁႂ်ႈပေႃးလႆႈပွင်ႇၸႂ် ၼႆၼေႃႈ ႁႂ်ႈပေႃးလႆႈႁူႉလႆႈႁၼ်ဝႃႈ ၽေးၶဵၼ်လူင်ယႃႈမဝ်းၵမ်ၼႆႉ ပဵၼ်ဝႆႉၸိူင်ႉႁိုဝ် ၼႆၼေႃႈ ဝႃႈမၼ်းလီၵူဝ်ၸိူင်ႉႁိုဝ် ၼႆၼေႃႈ ႁဝ်းၶႃႈ သင်ဝႃႈႁဝ်းၶႃႈ လႆႈၵႂႃႇ ၵိၼ်မႅၼ်ႈမၼ်း ၼႆၼေႃႈ ႁဝ်းၶႃႈ လႆႈၵႂႃႇၸပ်းမႅၼ်ႈမၼ်း ၼႆၼေႃႈ ႁဝ်းၶႃႈ တေလႆႈထူပ်းတၢင်းယၢပ်ႇၽိုတ်ႇၸိူင်ႉႁိုဝ် မၼ်းႁဝ်းၶႃႈ လူဝ်ႇလႆႈ ပၼ်တၢင်းႁူႉပေႃႈမႄႈၵူၼ်းမိူင်းၼမ်ၼမ် ၼႆၼေႃႈ လူဝ်ႇလႆႈ ပွင်ႇၶၢဝ်ႇပွင်ႇငၢဝ်းပၼ် ပေႃႈမႄႈၵူၼ်းမိူင်း ႁႂ်ႈပေႃးႁူႉႁၼ် လႄႈ ႁႂ်ႈပေႃးၶဝ်ႈၸႂ်ႁႃ ဝႃႈၽေးၶဵၼ်လူင်ယႃႈမဝ်းၵမ်ၼၼ်ႉ ပဵၼ်ဝႆႉၸိူင်ႉႁိုဝ် ၼႆၼေႃႈ ႁဝ်းၶႃႈ လူဝ်ႇလႆႈပၼ်တၢင်းႁူႉပေႃႈမႄႈၵူၼ်းမိူင်း ၼမ်ၼမ် ၼႆၼေႃႈ ႁႂ်ႈပေႃႈမႄႈၵူၼ်းမိူင်းၼႆႉၵေႃႈ တေလႆႈႁူပွင်ႇတႃလႅင်းသေလႄႈ ပွင်ႇၸႂ်ဝႃႈ ဢေႃႈ ယႃႈမဝ်းၵမ်ၼႆႉ ၽေးၶဵၼ်လူင်မၼ်း ပဵၼ်ဝႆႉၸိူင်ႉၼႆၼေႃႈ လီၵူဝ်ဝႆႉတႄႉ ၼႆၼေႃႈ ပေႃႈမႄႈၵူၼ်းမိူင်းႁဝ်းၶႃႈၼႆႉၵေႃႈ တေဢမ်ႇလႆႈ သုၵ်ႉယုင်ႈၸွမ်းလႄႈ ၵဵဝ်ႇၶွင်ႈၸွမ်းယႃႈမဝ်းၵမ် ၼႆၼေႃႈ ႁဝ်းၶႃႈ တေလွတ်ႈၽေးၶဵၼ်လူင်ယႃႈမဝ်းၵမ်ၼႆႉၵႂႃႇလႆႈ ၼႆၼေႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇ ၼႆၼေႃႈ။ ၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ၼႆၼေႃႈ ပီႈၼွင်ႉတႆးၶႃႈ တီႈဢၼ်မႃးၵူတ်းတိတ်းတၢမ်း ၼႆၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ၼႆၼေႃႈ။ သင်ဝႃႈပီႈၼွင်ႉတႆးၶႃႈ ပႆႇလႆႈၵူတ်းတိတ်းတၢမ်းၼႆၵေႃႈ ၵူတ်းတိတ်းတၢမ်းဝႆႉ ၼႆၼေႃႈ တေလႆႈမီးၶၢဝ်ႇ မီးငၢဝ်းမႃး ထႅင်ႈတင်းၼမ် ၼႆၼေႃႈ။ ယွၼ်ႉၼၼ်လႄႈ ယွၼ်းသူးပၼ် ၼႆ ပီႈၼွင်ႉတႆးၶႃႈ တေမႃးၵူတ်းတိတ်းတၢမ်း ၼႆၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆၵေႃႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်းသေၵမ်း ၼႆၼေႃႈ။ မႂ်ႇသုင်ၶႃႈ။